မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ၼႂ်းဝၼ်းထီႉ 29 3 လိူၼ် 2026 ၼႆႉၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈ ၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးၽၢၵ်ႇတွၼ်ႈထိုင် ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းၼုမ်ႇဝဵင်းတူၼ်ႈတီး ၺႃးၸူၼ်ဢဝ်လူတ်ႉၶိူင်ႈ တင်းငိုၼ်းလႄႈၾူၼ်း သုမ်းငိုၼ်းမွၵ်ႈပၢၵ်ႇသႅၼ်။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလွႆထွႆဢွၵ်ႇၼႂ်းၵႄႈမူႇၸေႊၼမ်ႉၶမ်း သိုၵ်းၵူဝ်းၵၢင်ႉၶဝ်ႈဢဝ်တီႈယူႇၼႆၶႃႈဢေႃႈ။ ဝၢႆးၼႃႈသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၵူၼ်းၼုမ်ႇဝဵင်းတူၼ်ႈတီး ၺႃးၸူၼ်ဢဝ်လူတ်ႉၶိူင်ႈ တင်းငိုၼ်းလႄႈၾူၼ်း သုမ်းငိုၼ်းမွၵ်ႈပၢၵ်ႇသႅၼ်ၼႆ ၸွမ်းၵၼ်ၶႃႈ။ တီႈဝဵင်းလူင်တူၼ်ႈတီး ငဝ်ႈၸိုင်ႈမိူင်းတႆးၼၼ်ႉ ၵူၼ်းၼုမ်ႇၸၢဝ်းပဢူဝ်းၵေႃႉၼိုင်ႈ ၺႃးၸူၼ်တီႈၼိူဝ်သဵၼ်ႈတၢင်းလဵပ်ႈဝဵင်း ၽၢႆႇဝၼ်းဢွၵ်ႇ ၽၢႆႇဢွၵ်ႇၵွင်းမူး သူႇရႃႇမုၼိၼႆၶႃႈဢေႃႈ။ ၵူၼ်းၼုမ်ႇဢၼ်ၺႃးၸူၼ် ဢႃႇယုမွၵ်ႈ 20 ပီပၢႆၼၼ်ႉ လၢတ်ႈၵႂႃႇတီႈသိုဝ်ႇၶၢဝ်ႇၶမ်းသၢင်းငဝ်းဝႃႈ မိူဝ်ႈၼႂ်းဝၼ်းထီႉ 20 3 လိူၼ် 2026 ယၢမ်းဝၢႆးဝၼ်း မွၵ်ႈ 2 မူင်းၼၼ်ႉ ၽွင်းၾူၼ်တူၵ်းယွႆႈယွႆႈ မၼ်းၸၢႆးၵေႃႈ ႁေႃႈလူတ်ႉၶိူင်ႈၵႂႃႇလွႆးလွႆး ၸင်ႇသမ်ႉမီးၵူၼ်းသၢမ်ၵေႃႉ ၶီႇၵႃးမႃးသေ ႁႄႉတၢင်းမၼ်းပႅတ်ႈ ပေႃးယဝ်ႉ ဢဝ်မီးၸီႉမၼ်းသေ ႁိမ်ဢဝ်ထူင်ပႃးလႄႈ လူတ်ႉၶိူင်ႈမၼ်းၵႂႃႇၼႆၶႃႈဢေႃႈ။ မၼ်းၸၢႆးၼၼ်ႉသမ်ႉ တိုၵ်ႉၵႂႃႇတေႃႇဢႃႇယု ဝႂ်လႅၼ်သိၼ်လူတ်ႉၶိူင်ႈမၼ်းသေ ဢၢင်ႈတေၵႂႃႇၸူးတႆးၵေႃႉ ၸင်ႇသမ်ႉမႃးၺႃးၸူၼ်ၸိူင်ႉၼၼ်ၼႆၶႃႈ။ မၢႆလူတ်ႉၶိူင်ႈပဵၼ် SHN 56395 သႅၼ်း 2021 လႆႈသိုဝ်ႉမႃး 70 သႅၼ်ပၢႆ။ လိူဝ်သေၼၼ်ႉဢမ်ႇၵႃး ၾူၼ်းသမ်ႇသုင်း A71 လႄႈ ငိုၼ်းၼႂ်းၶႄႇပေႇ 2 သႅၼ် ႁူမ်ႈတင်းသဵင်ႈ လႆႈသုမ်းၵႂႃႇငိုၼ်းမွၵ်ႈပၢၵ်ႇသႅၼ်ၼႆၶႃႈဢေႃႈ။ ၵေႃႉပဵၼ်ဢူႈလုင်းလၢတ်ႈဝႃႈ ၸၢႆးဢွၼ်ႇၼႆႉ ၵတ်ႉၶႅၼ်ႇလိၵ်ႈလႄႈ ပေႃႈမႄႈသိုဝ်ႉလူတ်ႉၶိူင်ႈ သိုဝ်ႉၾူၼ်းသေ ၶျႃႉသူးပၼ်မၼ်းဢိူဝ်ႈ။ ဝၼ်းၼၼ်ႉ မၼ်းၵႂႃႇလႄႇတႆးၵေႃႉမၼ်း သမ်ႉၺႃးၸူၼ်သၢမ်ၵေႃႉ ၸၵ်ႉႁိမ်ဢဝ်ၵႂႃႇပႅတ်ႈမူတ်းၼႆယဝ်ႉ။ ၵူၼ်းပိုၼ်ႉတီႈလၢတ်ႈဝႃႈ တီႈဢၼ်ၺႃးၸူၼ်ၼၼ်ႉ မီးႁိမ်းတိၼ်လွႆၵွင်းမူး သူႇရႃႇမုၼိသေ ဢမ်ႇပေႃးမီးၵူၼ်းၵႂႃႇမႃး။ ယၢမ်းမိူဝ်ႈလဵဝ် ၵၢပ်ႈဝၢၼ်ႈပၢၼ်မိူင်းဢမ်ႇလီၼႆႉ ထုၵ်ႇလီၽၢင်ႉတႄႉတႄႉ။ ဝၢႆးလင် တပ်ႉသိုၵ်းမၢၼ်ႈ သိမ်းဢမ်းၼၢတ်ႈယဝ်ႉ တီႈဝဵင်းတူၼ်ႈတီးၼႆႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းလွႆထွႆဢွၵ်ႇၼႂ်းၵႄႈမူႇၸေႊၼမ်ႉၶမ်း သိုၵ်းၵူဝ်းၵၢင်ႉၶဝ်ႈဢဝ်တီႈယူႇၼႆ ၸွမ်းၵၼ်ၶႃႈ။ တီႈၵဵတ်ႉလၢၼ်ႇၵူဝ်ထတ်း ဢၼ်မီးၼႂ်းၵႄႈမူႇၸေႊၼမ်ႉၶမ်း မိူင်းတႆးပွတ်းႁွင်ႇ ဢၼ်တိတ်းၸပ်းလႅၼ်လိၼ်မိူင်းၶႄႇၸိူဝ်းၼၼ်ႉ တပ်ႉသိုၵ်းလွႆတဢၢင်း TNLA ထွၼ်ဢွၵ်ႇၵႂႃႇသေ သိုၵ်းၵူဝ်းၵၢင်ႉ ၶဝ်ႈမႃးဢဝ်တီႈယူႇဝႆႉၼႆယဝ်ႉ။ ၼႂ်းပိုၼ်ႉတီႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ သျၢၼ်းသတဵတ်ႉ ၶျႅၼ်ႇၼႄႇဝႃႈ မိူဝ်ႈဝႃးဝၼ်းထီႉ 27 3 လိူၼ် 2026 ယၢမ်းႁူဝ်ၶမ်ႈ မွၵ်ႈ 5 မူင်းၼၼ်ႉ လႆႈႁၼ်ၵူၼ်းသိုၵ်းလွႆ ဢၼ်ပႂ်ႉၵဵတ်ႉလၢၼ်ႇၵူဝ်ထတ်း တီႈဝၢၼ်ႈသၢႆးၶၢဝ် ၼႂ်းၵႄႈမူႇၸေႊၼမ်ႉၶမ်းၼၼ်ႉ ထွႆဢွၵ်ႇၵႂႃႇသေ ၵူၼ်းသိုၵ်းၵူဝ်းၵၢင်ႉ မွၵ်ႈ 20 ပၢႆ မႃးပုတ်ႈတႅၼ်းတီႈယူႇၶဝ်ၼႆၶႃႈဢေႃႈ။ လွင်ႈၼႆႉ လႅၵ်ႈလၢႆႈၵႂႃႇဝၢႆးသေ တပ်ႉသိုၵ်းလွႆလႄႈၵူဝ်းၵၢင်ႉ သွင်ၽၢႆႇလႆႈႁူပ်ႉထူပ်းဢုပ်ႇဢူဝ်းၵၼ်တီႈ ဝၢၼ်ႈ 13 လၵ်း ဢၼ်မီးၼႂ်းၵႄႈၼမ်ႉၶမ်းလႄႈၼမ်ႉၽၵ်းၵႃႇၼၼ်ႉ သွင်ၽၢႆႇယိုဝ်းၵၼ်လႄႈ ထွႆဢွၵ်ႇပၼ်ဢမ်ႇၸႂ်ႈ။ ၼႂ်းဝၼ်းၼၼ်ႉ ဝၢႆးဝၼ်း ၵူၼ်းလူင်သွင်ၽၢႆႇဢုပ်ႇၵၼ် ႁူဝ်ၶမ်ႈမႃး သိုၵ်းလွႆထွႆဢွၵ်ႇပၼ်သေ သိုၵ်းၵူဝ်းၵၢင်ႉ ၶဝ်ႈမႃးဢဝ်တီႈယူႇၼႆယဝ်ႉ။ လိူဝ်သေတီႈဝၢၼ်ႈသၢႆးၶၢဝ်ယဝ်ႉ ပၢင်သဝ်းတပ်ႉသိုၵ်းလွႆ TNLA ဢၼ်မီးတီႈလွႆတႄးမိူင်း ၽၢႆႇဢွၵ်ႇဝၢၼ်ႈၸေႊလႃႉၼၼ်ႉၵေႃႈ လႆႈႁၼ်သိုၵ်းၵူဝ်းၵၢင်ႉ ၶဝ်ႈမႃးဢဝ်တီႈယူႇမိူၼ်ၵၼ်ၼႆဢေႃႈ။ သိုၵ်းလွႆ TNLA တင်းသိုၵ်းၵူဝ်းၵၢင်ႉၼႆႉ ဝၢႆးလင်ပဵၼ်ပၢင်တိုၵ်း ၼႂ်းၵႄႈဝၼ်းထီႉ 17 ထိုင်ဝၼ်းထီႉ 19 3 လိူၼ် 2026 ၼၼ်ႉယဝ်ႉ ၽူႈတၢင်တူဝ်မုၵ်ႉၸုမ်းသွင်ၽၢႆႇ ႁူပ်ႉဢုပ်ႇၵၼ်တီႈဝဵင်းလၢဝ်ႉၵၢႆးသေ ၽၢႆႇသိုၵ်းလွႆၵေႃႈ လႆႈၶၢႆႉဢွၵ်ႇၵႂႃႇပၼ်တီႈဝဵင်းၵူတ်ႉၶၢႆ။ လိူဝ်သေၼၼ်ႉဢမ်ႇၵႃး တီႈၸႄႈဝဵင်းၼမ်ႉၶမ်းၵေႃႈ လႆႈသုတ်ႉၶၢႆႉပၼ်သိုၵ်းၵူဝ်းၵၢင်ႉ လၢႆလၢႆတီႈမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်း သွင်ႁူဝ်ၶေႃႈၶၢဝ်ႇ ၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။